မိူဝ်ႈၼႆႉ တီႈလူင်းလဵၼ်ႈလၢၼ်ႁဝ်း တေၸတ်းၵိၸၵမ်ႇၼႆၶႃႈဝႃႈ ၶဝ်ၵေႃႈတေႁဵတ်းပွႆးပၼ်လုၵ်ႈဢွၼ်ႇၶႃႈၼႃႇ။ ၵမ်းၼႆႉ ႁဝ်းၵေႃႈတေမႃးသိုဝ်ႉၶွင်ၶႂၼ်ၵေႃႈပၼ်လၢၼ်ႁဝ်းၵေႃႈ ႁဝ်းၵေႃႈတေမႃးလိူၵ်ႈၶွင်ၶႂၼ်ၵွၼ်ႇၼႆၶႃႈ။ ဢၼ်ၼႆႉၵေႃႈ တူၺ်းတူၺ်း ဢၼ်ၼႆႉၵေႃႈ ႁၢင်ႈလီယူႇၼႆၶႃႈၼေႃႈ။ ႁဝ်းတေသင်ႇ ႁဝ်းတေဢဝ်ဢၼ်ၼႆႉၵေႃႈ ႁဝ်းတေသႂ်ႇပႃးငိုၼ်းႁႂ်ႈၶဝ် သဵပ်ႇပႃးငိုၼ်းၼႆၶႃႈၼေႃႈ။ ႁဝ်းၵေႃႈလိူၵ်ႈတူၺ်းဝႃႈ ႁဝ်းၵဵၵ်ႈဢၼ်လႂ်ၼႆၵေႃႈ ႁဝ်းၵေႃႈလၢတ်ႈၶဝ် ႁႂ်ႈၶဝ်သဵပ်ႇပၼ်ငိုၼ်းၼႃႇၼေႃႈ။ ဢၼ်ႁဝ်းၵဵၵ်ႈတႄႉ ႁဝ်းၵေႃႈပၼ်ၶဝ်ၵႂႃႇသဵပ်ႇငိုၼ်းယဝ်ႉၼႆၼေႃႈ။ ၵမ်းၼႆႉ ႁဝ်းၵေႃႈတေမႃးတူၺ်းတၢင်ႇမဵဝ်းၼေႃႈ။ မွၵ်ႇဢၼ်ၼႆႉၵေႃႈဝႃႈ ႁၢင်ႈလီၼႃႇၼႆၵေႃႈ ယွၼ်းတူၺ်း ယွၼ်းထၢႆႇရုပ်ႈဢိတ်းၼိုင်ႈၶႃႈၼႆ။ ၼႆၶႃႈ လႆႈမႃးယဝ်ႉၼႆၶႃႈၼေႃႈ။ ဢၼ်ႁဝ်းသင်ႇၵေႃႈတေပဵၼ် သီလႅင် ယဝ်ႉၵေႃႈ သုပ်ႉပႃႇမႅၼ်ႇၼႆၶႃႈၼႃႇ။ မႃးၶႃႈ ၵမ်းၼႆႉ ဢွၼ်တႄႉၵေႃႈ ၶဝ်ၵႂႃႇတူၺ်းၸွမ်းၵၼ်တၢင်းၼႂ်းၼႆၶႃႈ။ တၢင်းၶဝ်ႈမၼ်းၵေႃႈ ၶဝ်တေၸတ်းသုမ်းတူဝ်ႈဝႆႉၼႆၶႃႈၼေႃႈ။ ပေႃးတေၶဝ်ႈၼႆၵေႃႈ တွင်ႈမီးဝတ်ႉၶိဝ်းမၼ်းၼႆၶႃႈၼေႃႈ။ တၢင်းၼႂ်းၶဝ်တေၸွင်ႈ ႁဝ်းတွင်ႈၸွင်ႈၵွၼ်ႇၼႆၶႃႈ ၸင်ႇဝႃႈၶဝ်ႈလႆႈၼႆၶႃႈ။ ต้องขอบพระคุณนะคะ สถาบันพัฒนาคุณภาพวิชาการ พว ที่ ဢၼ်ၼႆႉၵေႃႈ လုၵ်ႈဢွၼ်ႇၵေႃႈ လိူမ်ႈၵႃႈလိူမ်ႈတဵၼ်ႈယဝ်ႉၼႆၶႃႈၼႃႇ၊ ၵူႈၵေႃႉလိူမ်ႈၶျူဝ်းယဝ်ႉၼႆၶႃႈ။ ယဝ်ႉၵေႃႈ တေမီးၵိၸၵမ်ႇ ၸႅၵ်ႇၶွင်ၶႂၼ်ၼႆၶႃႈၼေႃႈ၊ သမ်လပ်ႉဢၼ်တေပဵၼ်မႄႈမႄႈၸိူဝ်းၼၼ်ႉၼႃႇၼေႃႈ။ ဢၼ်ႁဝ်းၵေႃႈ တူၺ်းတူၺ်းႁႂ်ႈၵိၼ် ၵိၼ်မူတ်းၵေႃႈ ပဵၼ်ဝၢၼ်ႇပဵၼ်ဝၢၼ်ႇယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တူဝ်ႇၸိၼ်ၼႆၶႃႈၼေႃႈ၊ ဢႃႁၢၼ်ၵေႃႈ မႃးသိူပ်ႇ ၵမ်းမဵဝ်းၵမ်းမဵဝ်းၼႆၶႃႈၼႃႇ၊ မူတ်းၵႂႃႇၵမ်းမဵဝ်းၵမ်းမဵဝ်းယဝ်ႉၶႃႈ။ ၵမ်းၼႆႉ ထိုင်ၶိဝ်းလၢၼ်ႁဝ်းမႃးတဵၼ်ႈမႃးၶျူဝ်းယဝ်ႉၼႆ ႁဝ်းတေဢဝ်ၶွင်ၶႂၼ်ၼႆႉၵေႃႈ ၵႂႃႇၸုၵ်းတူၺ်းတၢင်းၼႃႈၼႆၼေႃႈ။ တေလႆႈႁၼ်ၸမ်ၸမ်ၵေႃႈ တေလႆႈၵႂႃႇထၢႆႇပၢတ်ႇရုပ်ႈ ႁႂ်ႈၵေႃႈဢဝ်ၶွင်ၶႂၼ်ၵႂႃႇပၼ်ၶဝ်ၶႃႈ။